မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶေႃ မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈ ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇ ထုၵ်ႇၺႃးၸုမ်းလုၵ်ႉၽိုၼ်ႉ လွမ်ဢဝ်မၢၵ်ႇပွႆႇသႂ်ႇ။ ၶၢဝ်ႇထႅင်ႈတွၼ်ႈၼိုင်ႈ ၶႄႇပိုၼ်ၽၢဝ်ႇဝႃႈ လႆႈဢဝ်ၵူၼ်းဢၼ်ၵဵဝ်ႇၶွင်ႈတင်းၸုမ်းၸႃႇၽႅၼ်ႇၼၼ်ႉ သူင်ႇၽွၵ်ႈၶိုၼ်းမိူင်းၶႄႇမူတ်းယဝ်ႉ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ငဝ်းလၢႆးထႆႇဝၢၼ်ႇ လႄႈတင်းၶႄႇ ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇၶႃႈ ၺႃးၸုမ်းလုၵ်ႉၽိုၼ်ႉၶဝ်ၼၼ်ႉ လွမ်ဢဝ်မၢၵ်ႇပွႆႇသႂ်ႇ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 2 ပီ 2026 ၼႆႉ သိုဝ်ႇၶၢဝ်ႇယႂ်ႇလၢႆလၢႆႁွင်ႈၵၢၼ် လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၸုမ်းလုၵ်ႉၽိုၼ်ႉၶဝ်ၼၼ်ႉ လႆႈလွမ်ပွႆႇမၢၵ်ႇသႂ်ႇ မိူဝ်ႈၵၢင်ၼႂ်ၸဝ်ႉၸဝ်ႉ ဝၼ်းထီႉ 27 လိူၼ်ထူၼ်ႈ 1 ပီ 2026 တီႈပူၼ်ႉမႃး တီႈတပ်ႉသိုၵ်းမၢၼ်ႈ CMC ဢၼ်မီးဝႆႉယူႇတီႈ ႁိမ်းႁွမ်းဝၢင်းႁေႃၶမ်း ဝဵင်းလိူဝ်ႇ မၼ်းတလေးၼႆၶႃႈ။ မိူဝ်ႈၽွင်းၼင်ႇၼၼ်ၼၼ်ႉသမ်ႉၼႆ တၢင်းၾၢႆႇၸုမ်းလုၵ်ႉၽိုၼ်ႉၶဝ် လွမ်ႁူႉဝႃႈ ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇၼႆႉ လႆႈၵႂႃႇလိုဝ်ႈၵႂႃႇၼွၼ်းတီႈၼၼ်ႈ ပိူဝ်ႈတႃႇႁၢင်ႈႁႅၼ်းတေၶဝ်ႈပၢင် ယႃႇတယႃႇၼႆဢေႃႈ။ ဢၼ်ၼႆႉၵေႃႈပဵၼ်ပၢင်ၸွမ်းၼင်ႇလွင်ႈတၢင်းယုမ်ႇယမ် ဢၼ်မီးမႃးၸဵမ်မိူဝ်ႈၵွၼ်ႇမိုၼ်ႇသိုၼ်း လွႆးၶေႃႉလွႆးၵျူဝ်ႇ မႄးၶေႃႉမႄးၵျူဝ်ႇၼႆၼၼ်ႉၶႃႈဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၼႆၶႃႈ မၢၵ်ႇတီႈဢၼ်ၸုမ်းလုၵ်ႉၽိုၼ်ႉၶဝ်ပွႆႇၶဝ်ႈမႃးၼၼ်ႉသမ်ႉၼႆ ဢမ်ႇလႆႈတိူဝ်ႉတူဝ် ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇၶႃႈၼႃႇ။ ဢမ်ႇလႆႈႁပ်ႉမၢတ်ႇၸဵပ်းသင်ၼႆဝႃႈ ၵူၺ်းၵႃႈဝႃႈ တူၵ်းဢူၵ်းတူၵ်းၸႂ် ထိုင်တီႈသမ်ႉပေႃးႁၢႆၼႃႈႁၢႆတႃ ဢမ်ႇဢွၵ်ႇၶၢဝ်ႇ ဢမ်ႇဢွၵ်ႇသိုဝ်ႇ ပဵၼ်ၶၢဝ်းတၢင်းလၢႆလၢႆဝၼ်း ႁဵတ်းၸိူင်ႉၼႆဢေႃႈ။ ၼႂ်းဝၼ်းၼၼ်ႉၵူၺ်းၼင်ႇၵဝ်ႇၶႃႈ ၶၢဝ်းယၢမ်းသိုပ်ႇမႃးၼႆ ဢၼ်ပဵၼ်ၸုမ်း PWM ၶဝ်ၼႆႉၵေႃႈ လႆႈမႃးတႅမ်ႈတၢင်ႇပိုၼ်ၽၢဝ်ႇဝႃႈ ၶဝ်ၼၼ်ႉၼႆ လႆႈယိုဝ်းမၢၵ်ႇ 107 mm ၶဝ်ႈၵႂႃႇတီႈ တပ်ႉတိူင်း CMC မိူဝ်ႈၶိင်ႇၶၢဝ်းယၢမ်းၵၢင်ၼႂ်ၸဝ်ႉၸဝ်ႉ 4 မူင်းပၢႆ 30 မိၼိတ်ႉၶႃႈ။ ၸိူဝ်းၶဝ်လၢတ်ႈဝႃႈ မၢၵ်ႇၶဝ်ၼၼ်ႉတႅၵ်ႇသေ တိူဝ်ႉၺႃးၵူၼ်းသိုၵ်းယူႇလၢႆလၢႆၵေႃႉ ၸိူင်ႉၼႆၶႃႈဢေႃႈ။ ဝၢႆးလင်ၼၼ်ႉၼႆၼေႃႈ ဢၼ်ပဵၼ်ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇၼၼ်ႉၵေႃႈ ႁၢႆၼႃႈႁၢႆတႃ ဢမ်ႇဢွၵ်ႇၶၢဝ်ႇ ဢမ်ႇဢွၵ်ႇသိုဝ်ႇ ႁဵတ်းၼႆလႄႈ ထိုင်တီႈႁဵတ်းႁႂ်ႈမီးၶၢဝ်ႇလိုဝ်းဢွၵ်ႇမႃး ၵဵဝ်ႇၵပ်းလွင်ႈပၢႆးယူႇလီဝႃႈ လွင်ႈတိူဝ်ႉၶိူၵ်ႈဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ၶၢဝ်းယၢမ်းသိုပ်ႇမႃး မိူဝ်ႈဝၼ်းထီႉ 3 လိူၼ်ထူၼ်ႈ 2 ပီ 2026 ၼၼ်ႉၶႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇၼၼ်ႉ လႆႈၵႂႃႇႁူပ်ႉထူပ်း ဢၼ်ပဵၼ်ၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်း ၾၢႆႇရတ်ႉသျႃးၶဝ် ႁဵတ်းၸိူင်ႉၼႆၼေႃႈ။ ၶၢဝ်းယၢမ်းသိုပ်ႇမႃးထႅင်ႈ 2 ဝၼ်းၶႃႈ ၵေႃႈၵႂႃႇတီႈ ၸၼ်ႉၸွမ်တႃႈၵုင်ႇသီႇ ၵေႃႈၵႂႃႇႁပ်ႉပွႆႉဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ မီးလွင်ႈတၢင်းယုမ်ႇယမ် ၵဵဝ်ႇၵပ်းလူၺ်ႈလွင်ႈ ၶေႃႉၵျူဝ်ႇ မႄးၶေႃႉမႄးၵျူဝ်ႇဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇထႆး PBS ဢွၵ်ႇဝႆႉၼႆၶႃႈ။ ပေႃးဝႃႈလၢတ်ႈၵဵဝ်ႇၵပ်းလူၺ်ႈလွင်ႈ လွႆးၶေႃႉလွႆးၵျူဝ်ႇ မႄးၶေႃႉမႄးၵျူဝ်ႇၼႆၼၼ်ႉ ၼႂ်းတူင်ႇဝူင်းတႆးႁဝ်းၶႃႈၼႆႉ ၸွင်ႇမီးလွင်ႈတၢင်းယုမ်ႇယမ်ၸိူင်ႉၼႆၵေႃႈ ဢမ်ႇႁူႉယဝ်ႉၶႃႈၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၶႄႇပိုၼ်ၽၢဝ်ႇဝႃႈ လႆႈဢဝ်ၵူၼ်းတီႈဢၼ်ၵဵဝ်ႇၶွင်ႈတင်း ၸုမ်းယွၵ်ႇလႅၼ် ၸုမ်းၸႃးၽႅၼ်ႉ တီႈၼႂ်းမိူင်းႁူမ်ႈတုမ်ၼၼ်ႉ သူင်ႇပွၵ်ႈၶိုၼ်းမိူင်းၶႄႇမူတ်းယဝ်ႉ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁွင်ႈၵၢၼ်လူင်ၾၢႆႇလွင်ႈမၼ်ႈၵိုမ်းၼိမ်သဝ်း ၶႄႇပိုၼ်ၽၢဝ်ႇဝႃႈ လႆႈဢဝ်တူဝ်ၵူၼ်းတီႈဢၼ်ၵဵဝ်ႇၶွင်ႈၸႃးၽႅၼ်ႉ ယွၵ်ႇလႅၼ်ပိူၼ်ႈတၢင်းဢွၼ်ႇလၢႆးဝႃႈ သင်ဝႃႈၸိူဝ်းၼႆႉ ၼႂ်းဝဵင်းမျႃႉဝတီႇၼၼ်ႉ ပွၵ်ႈၶိုၼ်းမိူင်းၶႄႇမူတ်းယဝ်ႉၼႆဢေႃႈ။ ဝၢႆးလင်သေ မီးလွင်ႈႁူမ်ႈၵၼ်လၢႆပႃႈလၢႆၾၢႆႇသေၵေႃႈ ၶဵင်ႈၶႅင်ၵူတ်ႇထတ်းၵႂၢတ်ႇလၢင်ႉလႄႈ ႁဵတ်းႁၢႆႉပႅတ်ႈတီႈယူႇတီႈသဝ်း ႁူင်းၸႃးၽႅၼ်ႉၶဝ်ၵႂႃႇယဝ်ႉ 630 လင်ၼႆၶႃႈ။ ဢၼ်ၼႆႉၵေႃႈ မီးတီႈပွင်ႇၵႂၢမ်းမၢႆဝႃႈ လွင်ႈၵူတ်ႇထတ်းၵႂၢတ်ႇလၢင်ႉၽဵဝ်ႈမူၺ်ႉ ၼႂ်းပိုၼ်ႉတီႈၼေႃႈ ဢၼ်ၶႄႇ မိူင်းႁူမ်ႈတုမ်လႄႈထႆး ႁူမ်ႈၵၼ်ၼၼ်ႉ တေလႆႈဝႃႈ ဢွင်ႇမၢၼ်ၵႂႃႇ ၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ ၶႄႇမိူင်းႁူမ်ႈတုမ်လႄႈထႆးၼႆႉၶႃႈ လႆႈၸတ်းတင်ႈ ၸုမ်းၵပ်းသၢၼ်ၶႃႈၼေႃႈ ပိူဝ်ႈတႃႇႁူမ်ႈမိုဝ်းၵၼ် တင်ႈတႄႇမိူဝ်ႈႁူဝ်ပီ 2025 တီႈပူၼ်ႉမႃးၶႃႈ ပိူဝ်ႈတႃႇ ႁူမ်ႈၵၼ်ႁဵတ်းသၢင်ႈၶဵင်ႈၶႅင် ၵူတ်ႇထတ်းၵႂၢတ်ႇလၢင်ႉ လွင်ႈလႅၼ်ၵၼ် လွင်ႈယွၵ်ႇၵၼ် လွင်ႈဢၼ်ၸႃးၽႅၼ်ႉၼၼ်ႉၶႃႈၼေႃႈ တၢင်းဢွၼ်ႊလၢႆႊဝႃႈသင်ဝႃႈ ၸိူဝ်းၼႆႉသေၵေႃႈၼႆ တေႃႇပေႃးႁွတ်ႈထိုင်မႃး ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ တေလႆႈဝႃႈ ၵူတ်ႇထတ်းၵႂၢတ်ႇလၢင်ႉလႄႈ တီႉၺွပ်းၵူၼ်းလႆႈၵႂႃႇ ၼမ်ၼႃႇၼႆၶႃႈ။ ဢေႃႈ ပေႃးယဝ်ႉၵေႃႈ မီးလွင်ႈသူင်ႇတူဝ်ၵူၼ်းဢၼ်ၵဵဝ်ႇၶွင်ႈၸုမ်းၸႃးၽႅၼ်ႉၶႄႇၶဝ်ၼႆႉ ပွၵ်ႈၶိုၼ်းမိူင်းၶဝ်ၼႆႉ တႃႇႁိူဝ်းမိၼ်ၼႆႉ 10 လမ်း 10 ပွၵ်ႈ 10 ၵမ်း ႁဵတ်းၸိူင်ႉၼႆၼေႃႈ။ သေဢေႃႈၵေႃႈ ပေႃးဝႃႈမႃးၼပ်ႉသွၼ်ႇပဵၼ်ၵူၼ်းတႄႉၵေႃႈ တေမီးယူႇမွၵ်ႈ 1500 ၵေႃႉ ၸိူဝ်းၼႆႉၼႆဢေႃႈ။ လႆႈႁူႉဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶႄႇၶဝ်ၼႆႉၵေႃႈ ယင်းတိုၵ်ႉတေႁူမ်ႈမိုဝ်းၵၼ်တင်း လၢႆဝၢၼ်ႈလၢႆမိူင်းသေဢေႃႈၵေႃႈ ၶဵင်ႈၶႅင်ၵႂၢတ်ႇထတ်းၵႂၢတ်ႇလၢင်ႉၵႂႃႇထႅင်ႈဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CH7 တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ လႆႈႁၼ်မၢင်ၵေႃႉၵေႃႈ ပၼ်တၢင်းႁၼ်ထိုင်ဝႃႈ ဢမ်ႇပႆႇမူတ်းတိူဝ်းၶႃႈ တိုၵ်ႉမီးယူႇၶႃႈ ပေႃးဝႃႈပိူၼ်ႈထတ်းတီႈမျႃႉဝတီႇၶဝ် သမ်ႉၵႂႃႇပွၵ်ႈထႅင်ႈတီႈၼိုင်ႈဢေႃႈ ႁဵတ်းၼႆၶႃႈၼႃႇ။ ပီႈၼွင်ႉႁဝ်းၶႃႈ လူဝ်ႇဝူၼ်ႉဝႃႈ ၸွင်ႇမၼ်းပႃးသဵင်ႈပႃးမူတ်းၶႃႈႁႃႉၼေႃႈ ၸုမ်းၸႃးၽႅၼ်ႉၶဝ်ၼႆႉၼႆၶႃႈၼေႃႈ။ ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ လုၵ်ႉတီႈၶၢဝ်ႇငဝ်းႁူဝ်ၼႆႉလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငဝ်းငဝ်းလၢႆး ဝူင်ႈၵၢင်ၶႄႇလႄႈတင်းထႆႇဝၼ်ႇၼႆဢေႃႈ။ မီးၶၢဝ်ႇငဝ်းဢွၵ်ႇမႃးဝႃႈ ၶႄႇၼၼ်ႉၶႃႈ ၵမ်ႉထႅမ်ပၼ်ႁႅင်း ၸုမ်းဢၼ်ၵမ်ႉထႅမ်ပၼ်ႁႅင်းႁႂ်ႈထႆႇဝၼ်ႇၼႆႉ ပဵၼ်ၼိုင်ႈၸိုင်ႈလဵဝ်ၵၼ်တင်းၶႄႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 2 ပီ 2026 ၼႆႉ ယူႇတီႈၽူႈယႂ်ႇၵူၼ်းလူင် ၽူႈၼမ်းသုင် ၽူႈၼမ်းၸၼ်ႉသုင် မၢႆထီႉ 4 ၶွင်ၶႄႇၶႃႈ လႆႈဢွၵ်ႇမႃးလၢတ်ႈဝႃႈ ၶႄႇပၼ်ဢဵၼ်ပၼ်ႁႅင်း ၸုမ်းဢဵၼ်ႁႅင်း ဢၼ်ၵမ်ႉထႅမ်ပၼ်ႁႅင်း ၵူၼ်းထႆႇဝၼ်ႇၼႆႉ ပဵၼ်ၼိုင်ႈၸိုင်ႈလဵဝ်ၵၼ်တင်းၶႄႇ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ သၢၼ်ၶတ်းၸုမ်းတီႈဢၼ်ႁူၺ်းသူၼ်း ပိုၼ်ၽၢဝ်ႇလွတ်ႈလႅဝ်းၵွၼ်းၶေႃၶွင်ထႆႇဝၼ်ႇၼႆႉၼႆႉၼႃႇ ဢေႃႈ ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉၶႃႈၼေႃႈ ထႆႇဝၼ်ႇၼႆႉၵေႃႈ ပဵၼ်ၵုၼ်ထႆႇဝၼ်ႇဝႆႉ ႁဵတ်းၸိူင်ႉၼႆႁဵဝ်ၵေႃႈ ၶႂ်ႈပဵၼ်မိူင်းၶွင်တူဝ်ၸဝ်ႈၵဝ်ႇ မိူင်းလွတ်ႈလႅဝ်းႁင်းၶေႃ ႁဵတ်းၼႆၼႃႇ။ ၵူၺ်းၵႃႈဝႃႈ ၶႄႇတႄႉၵေႃႈ ဢမ်ႇၶႂ်ႈၽွမ်ႉ ႁဵတ်းၼႆ ၶႂ်ႈႁႂ်ႈထႆႇဝၼ်ႇၼႆႉ ပဵၼ်ၼိုင်ႈ ပဵၼ်မိူၼ်ၸိူင်ႉဝႃႈ ပဵၼ်မိူင်းၼိုင်ႈ ၼႂ်းမိူင်းၶႄႇ ပဵၼ်ဝႆႉ ႁဵတ်းၸိူင်ႉၼႆၼႆဢေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼၼ်ႉၼႆ ၶႄႇတႄႉၵေႃႈ ဝႃႈယူႇတႃႇသေႇဝႃႈ ထႆႇဝၼ်ႇၼႆႉ ပဵၼ်မိူင်းတီႈဢၼ်ယူႇၼႂ်းၸိုင်ႈမိူင်းၶႄႇၵူၺ်းၼႆ ၵူၺ်းၵႃႈဝႃႈ လူင်ပွင်ၸိုင်ႈထႆႇဝၼ်ႇတႄႉၵေႃႈ ဢမ်ႇယွမ်းႁပ်ႉၸိူင်ႉၼႆၼၼ်ႉၶႃႈၼႃႇ။ သေဢေႃႈၵေႃႈ ၶႄႇတႄႉၵေႃႈ ယၢမ်ႈလၢတ်ႈတီႈထႆႇဝၼ်ႇဝႃႈ ၶႂ်ႈႁဵတ်းမိူၼ်ၸိူင်ႉၼင်ႇႁွင်ႇၵွင်ႇ ႁဵတ်းၸိူင်ႉၼႆ မိူၼ်ၼင်ႇဝႃႈ ၼိုင်ႈၸိုင်ႈမိူင်းႁဵဝ်ၵေႃႈ သွင်ပိူင် သွင်ရပူပ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ထႆႇဝၼ်ႇၶဝ်တႄႉၵေႃႈ ဢမ်ႇယွမ်းႁပ်ႉၼၼ်ႉၼႃႇၼေႃႈ။ ဢေႃႈၶႃႈ ဢမ်ႇၶႂ်ႈႁဵတ်းၸိူင်ႉၼၼ် ပဵၼ်ဝႆႉႁဵတ်းၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ ဢွၵ်ႇဝႆႉၼႆၶႃႈဢေႃႈ။ ငဝ်းလၢႆးတေသိုပ်ႇပဵၼ်ႁိုဝ်ၵႂႃႇတႄႉၵေႃႈ ဢမ်ႇႁူႉယဝ်ႉၼႆၶႃႈဢေႃႈ။ ပေႃးဝႃႈမႃးတူၺ်းထႆႇဝၼ်ႇၶဝ်တႄႉၵေႃႈ ၶဝ်ၵေႃႈဢမ်ႇၶႂ်ႈယူႇ မိူၼ်ၸိူင်ႉဝႃႈ ပဵၼ်မိူင်းၼိုင်ႈၸိုင်ႈလဵဝ်ၵၼ်တင်းၶႄႇ ၸိူင်ႉၼႆၼၼ်ႉၼႃႇ။ ၶႄႇတႄႉၵေႃႈဝႃႈ ထႆႇဝၼ်ႇၵေႃႈပဵၼ်ၼိုင်ႈပိုၼ်ႉတီႈၼႂ်းမိူင်းၶႄႇၵူၺ်း ပဵၼ်ဝႆႉႁဵတ်းၼႆယဝ်ႉၶႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။